ၵူၼ်းမိူင်းႁဝ်း တူင်ႉတိုၼ်ႇၶိုၼ်ႈယႂ်ႇမႃး မီးၵူၼ်းၸွႆႈဢဝ်မိူဝ်ႈလဵဝ်။ ဢႃးလူဝ်း ၶုၼ်မိူင်းၵေႃႈၸွႆႈ ၸုမ်းၼၼ်ႉၵေႃႈမႃးၸွႆႈ ၸုမ်းၼႆႉၵေႃႈၸွႆႈဢိူဝ်ႈ။ ၵူၼ်းၸွႆႈမိူင်းႁဝ်း ၼမ်ၼႃႇမိူဝ်ႈလဵဝ်။ ၵွပ်ႈၼႆ ၵမ်ႈၽွင်ႈၸူမ်းဝႆႉဢိူဝ်ႈ ၶႃႈၵေႃႈၸူမ်းဢိူဝ်ႈ။ ၵူၺ်းၵႃႈ ႁဝ်းလီထတ်းသၢင်ဝႃႈ ၵၢၼ်ၸွႆႈၼႆႉ မၼ်းမီးလၢႆးမၼ်းၼႆဝႃႇ ၸႂ်ႈၶႃႈၼေႃႈ။ လၢႆးၼႆႉ ၼမ်ၼႃႇ ၶႃႈထတ်းတူၺ်းလႆႈ မီးသၢမ်လၢႆး။ ဢၼ်ၼိုင်ႈ လၢႆးၼိုင်ႈၼႆႉ ၸွႆႈပူၵ်းၼႃႇၶႃႈ ၸွႆႈပူၵ်းပွင်။ ပေႃးၸွႆႈယဝ်ႉၵေႃႈ ၸွႆႈပူၵ်းပွင် တိုၼ်းဢမ်ႇသူၼ်သႂ်ၼင်သင် တိုၼ်းႁႂ်ႈၶိုၼ်ႈယႂ်ႇတႄႉတႄႉ။ ဢၼ်ၼႆႉ ႁႂ်ႈပိူၼ်ႈတႄႉတူဝ်ဝႆႉ ၸွႆႈပူၵ်းပွင်။ ၵၢၼ်ဢၼ်သမ်ႉ ၸွႆႈၸူၵ်းၶွင်ၶႃႈ။ ပေႃးဝႃႈၸွႆႈယဝ်ႉ လူဝ်ႇမႃးဢဝ်ၶူဝ်းၶွင်သေဢၼ်သေဢၼ် ၼႂ်းၼမ်ႉၼႆႉ ၼႂ်းလိၼ်ၼႆႉ မႆႉသၵ်းမႆႉတိုင်ႇၼႆႉ ဢမ်ႇၼၼ်ၵေႃႈ မေႃႇသႅင်မေႃႇငိုၼ်းၼႆႉ တီႈၼႆႈမီးၸွၵ်းမီးတူၺ်းၼႆႉ ဢဝ်လူင်းမႃးသိုပ်ႇပၼ်တႃႇတၢင်းႁႂ်ႈ ၵျွင်းၸဝ်ႈသြႃႇႁဝ်း ၶႃႈမႃးမုင်းပၼ်ၼႃႇ သဝ်ဢႃႇၸီႇၼႃႇ ၶႃႈထႅမ်ပႃႇရမီႇၸွႆႈၸဝ်ႈသြႃႇႁဝ်းၶႃႈၼႆ ႁဝ်းၸဝ်ႈၼႃႇ ပေႃးၼႆ တႃႇဝၢၼ်ႈသူၼႆႉ မႃးသိုပ်ႇတၢင်းပၼ်ၼႆႉ မႃးႁဵတ်းမဵဝ်းၼၼ်ႉမဵဝ်းၼႆႉၼႆ ဝႃႈပေႃးၸွႆႈၵေႃႈ လူဝ်ႇလႆႈၸူၵ်းၶွင်ၶႃႈ။ ၶူဝ်းၶွင်မီးသင် လႆႈၸူၵ်းဢဝ်လၢႆလၢႆ။ မႃးၸွႆႈတႄႉ ၸွႆႈဢိတ်းၼိုင်ႈ ဢဝ်ၵႂႃႇၼမ်ၼမ်ၶႃႈ။ ဢၼ်ၼႆႉပဵၼ်ၸွႆႈၸူၵ်းၶွင်ၶႃႈ။ ၸွႆႈပူၵ်းပွင်တႄႉ ၶႅမ်ႉယူႇ၊ ပေႃးၸွႆႈၺႃး ၸွႆႈၸူၵ်းၶွင်တႄႉ ၶူဝ်းၶွင် တႄႇႁၼ်သႃႇတႃႉ ၶူဝ်းၶွင်မိူင်းတႆးတႄႉ ၵွႆယွၼ်ႉပၢၼ်ႁဝ်းၼႆႉၵႂႃႇယဝ်ႉ။ ဢၼ်ၼႆႉၸွႆႈၸူၵ်းၶႃႈ။ ဢၼ်ၼၼ်ႉၸွႆႈတူၵ်းၶႃႈ။ ၶႂ်ႈလႆႈၶေႃႈတူၵ်းလူင်းၼႆ ပေႃးၸွႆႈဢဝ်ၵႂႃႇ ပေႃးၼႆ သူလူဝ်ႇလႆႈပဵၼ် ၸွႆႈတူၵ်းၵွင်ဝႃႈ။ ပေႃးဝႃႈၸွႆႈတူၵ်းဢႃႈ ႁႂ်ႈပဵၼ်ၵွင်ၼႆၼႃႇ ယႃႇပေဢဝ်ၸွမ်းၵွင်ပိူၼ်ႈၼႃႇ။ တပ်ႉၵွင်ႁဝ်းၼႃႇ ၸုမ်းႁဝ်းၼႃႇ ပေႃးၶဝ်ႈတၢင်ႇတီႈဢမ်ႇလႆႈ ၸုမ်းႁဝ်းၼႆႉ ၸိုဝ်ႈၸႂ်ႈၼႃႇၼႆၼႃႇ။ ဢၼ်ၼၼ်ႉ ပွင်ႇဝႃႈၸွႆႈတူၵ်းၶႃႈ။ ၶႂ်ႈဢဝ်ၶေႃႈတူၵ်းလူင်းမဵဝ်းလဵဝ်ဝႆႉ ပေႃးၸွႆႈဢဝ်ၵေႃႈ မႃး သူပဵၼ်ၵူၼ်းႁဝ်းၼႃႇၼႆ သူဢမ်ႇတေလႆႈၸုမ်းလႂ်ၼႃႇ။ ဢၼ်ၼၼ်ႉပဵၼ်ၸွႆႈတူၵ်းၶႃႈ။ မႃးၼႂ်းၼႆႉ လၢႆးၸွႆႈၼႆႉ ၸွႆႈပူၵ်း ၸွႆႈၸူၵ်း ၸွႆႈတူၵ်းၼႆႉ ၶႃႈတႄႉ ၶႃႈႁၼ်ထိုင် မီးဝႆႉသၢမ်လၢႆးၸိူင်ႉၼႆ။ ၵူၺ်းၵႃႈ ဢၼ်လႂ်ၵေႃႈလီ ၵူၺ်းၵႃႈ ယႃႇပေလိုမ်းတွပ်ႇၵုင်ႇဝၢၼ်ႈမိူင်းႁေ ႁႂ်ႈႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်း ၼၼ်ႉတႄႉ ပဵၼ်လွင်ႈယႂ်ႇယဝ်ႉ။ ပေႃးဢမ်ႇၼၼ်တႄႉ တေၸၢင်ႈပဵၼ်မိူဝ်ႈတႄႇမၼ်းတႄႉ ႁၵ်ႉသေ ဝၢႆးမႃးဢဝ်ၸမ်ႈၼႃႈပႅတ်ႈ ဢဝ်သဵင်ႁဝ်းလွင်ႈ ပဵၼ်ႁၵ်ႉပႅတ်ႈဢႃႈ။ ႁၵ်ႉဝၢၼ်ႈႁၵ်ႉမိူင်း ဢမ်ႇၼၼ် ႁၵ်ႉဝၢၼ်ႈႁၵ်ႉမိူင်း ႁၵ်ႉလိၵ်ႈႁၵ်ႉလၢႆး ဢမ်ႇၼၼ်ၵေႃႈ ႁၵ်ႉလိၵ်ႈႁၵ်ႉလၢႆးၼႃႇ ဢဝ်ႁၵ်ႉပႅတ်ႈၼႃႇ။ ဢမ်ႇၼၼ်ၵေႃႈ ၵၢၼ်ႁၵ်ႉၼႆႉ ႁႂ်ႈမၼ်းပဵၼ်ဢၼ်ၸမ်တႂ်ႈတႃႇသေႇၼၼ်ႉလီဢႃႈ။ ၵမ်းမႃးဢဝ်ပဵၼ်ၸမ်ႈၼႃႈပႅတ်ႈတႄႉၵေႃႈ လႅဝ်မူတ်းယဝ်ႉၼၼ်ႉၼႃႇ ဝႃႈတူၺ်းၼေႃႈ။ ၵွပ်ႈၼႆ ၶႂ်ႈႁႂ်ႈ မိူဝ်းၼႃႈမႃးၼႆႉ ၼင်ႇႁိုဝ်ႁဝ်းၶႃႈ တေၸၢင်ႈၵေႃႇၵုမ်းလုမ်းလႃး ပႂ်ႉပႃးယုၵ်ႉယွင်ႈ ၸိူဝ်ႉၶိူဝ်းႁဝ်း ၶိုၼ်ႈယႂ်ႇမႂ်ႇသုင်ၵႂႃႇ ဝၼ်းတႃႇမိူဝ်းၼႃႈၼႆႉ ၵၢၼ်ၶူၼ်ႉၶႂႃႉၶဝ်ႈဢွၵ်ႇ ၵပ်းသိုပ်ႇႁႃၵၼ်လႄႈ ၶွၼ်ႈဢွၵ်းၵၼ်ၼႆႉ ပဵၼ်လွင်ႈယႂ်ႇတႄႉတႄႉ။ ပေႃးဢမ်ႇၼၼ် တေၸၢင်ႈပဵၼ်ဝႃႈ ႁူႉပိူၼ်ႈသမ်ႉဢဝ် ႁူႉႁဝ်းဢမ်ႇပၼ်၊ ႁူႉပိူၼ်ႈၵေႃႈဢမ်ႇဢဝ် ႁူႉႁဝ်းၵေႃႈဢမ်ႇပၼ် ဢၼ်ဝႃႈၼႃႇ မီးလၢႆမဵဝ်းၶႃႈၼႃႇ။ ဢေႃႈ ႁူႉပိူၼ်ႈသမ်ႉဢဝ် ႁူႉႁဝ်းဢမ်ႇပၼ်၊ ႁူႉပိူၼ်ႈၵေႃႈဢဝ် ႁူႉႁဝ်းၵေႃႈပၼ် ၼႆတႄႉၵေႃႈလီ။ ပေႃးဝႃႈၼၼ်သေတႃႉၵေႃႈ ႁႂ်ႈမၼ်းမႅၼ်ႈၸွမ်းလွၵ်းလၢႆး ဢၼ်သၢင်ႇထုၵ်ႇတႄႉ လီတႄႉ တီႈသုတ်းတႄႉ ၶႅမ်ႉတိူဝ်းလိူဝ်ၶႃႈယဝ်ႉၼႆၶႃႈ။ ၵူၺ်းၵႃႈ ၵမ်းလိုၼ်းသုတ်းၼေႃႈ ၶၢဝ်းယၢမ်းၶႃႈၵေႃႈ ဢမ်ႇပႃးယၢမ်းမွင်းၶႃႈၼေႃႈ။ လႆႈဢႃႈ တေမီးယူႇၼႆႉ ဢေႃႈၶႃႈ ပေႃးဢမ်ႇၼၼ် ၵုမ်ႇၸုၵႂႃႇႁေႃး သမ်ႉဢမ်ႇဝူၼ်ႉတေႃႇၵူၼ်းပလၢင်ႇလႃႇၼႆၼေႃႈ။ ႁဝ်းၶႂ်ႈၶႃႈ ဢမ်ႇပႃးယၢမ်းမွင်းၶိုၼ်ႈမႃးၶႃႈၼႃႈ။ ၵွပ်ႈၼႆ ယိၼ်းလီၶွပ်ႈၸႂ်တႄႉတႄႉ မိူဝ်ႈလဵဝ် ပေႃးတၢၼ်ႇၸဝ်ႈသြႃႇႁဝ်း မိူင်းၵုတ်ႈ ၸဝ်ႈသြႃႇၼၼ်ႇတဝုၼ်ႇသ ဢၼ်ဝႃႈၼၼ်ႉ ႁဝ်းၶႃႈၵႂႃႇထူပ်းမၼ်းႁေ မၼ်းတႅမ်ႈဝႆႉလိၵ်ႈဢၼ်ၼိုင်ႈၼႆဝႃႈ တွင်းၸလဵဝ် ႁၼ်ႁိုဝ်ၼႆဝႃႈ ၵေႃႈတႅမ်ႈဝႆႉၼႂ်းလိၵ်ႈဢၼ်ဝႃႈႁိုဝ်ၼႆ ဢၼ်လႆႈၵိၼ်သမ်ႉပဵၼ်ႁႆႈၼႃးဝႃႈ ဢၼ်ၵိၼ်ၸွမ်းသမ်ႉႁႆႈၼႃး ဢၼ်ၸႂ်ပႃးသမ်ႉပဵၼ်ၵၢၼ်သိုၵ်း ထိုင်ဢၼ်လႆႈမႃးတိုၵ်းသမ်ႉပဵၼ်ၵၢၼ်ဝိပသ်သၼႃႇ တေၵႂႃႇထိုင်တီႈလႂ် ၼၼ်ႉဝႃႈၼႃႇ။ ပွင်ႇဝႃႈ ဢၼ်ၶႂ်ႈႁဵတ်း ဢၼ်မေႃတႄႉတႄႉ ဢၼ်သမ်ႉလႆႈႁဵတ်းၼႃႇ ဢၼ်ၵိၼ်ၸွမ်းဢၼ်ၼၼ်ႉ ပဵၼ်ဢၼ်ၽိူဝ်ႇႁဵတ်းသမ်ႉႁဵတ်းဢၼ်ၼႆႉ မၼ်းထိုင်တီႈၼႆဝႃႈ မိူၼ်ၵၼ်ယဝ်ႉ။ သူၵေႃႈ တီႈတႄႉ ဝႃႇသၼႃႇၵၢၼ်ၼိုင်ႈလၢႆးလင်ႇၵႃႇ သမ်ႉမႃးႁဵတ်းဝူင်းမဵတ်ႉတႃႇၼႆဝႃႈၼႃႇ မႃးတူၺ်းၼႃႇ။ တႄႉတႄႉ မႃးတူၺ်းၼႃႇ ၶႃႈၶဝ်လဵပ်ႈႁဵၼ်းလွင်ႈလင်ႇၵႃႇၼႆႉ တေလဵပ်ႈႁဵၼ်းဢဝ်ပီၵေႃႈဢိတ်းၼႆၵေႃႈ တေႁူႉငိူၼ်ႈမႃးယဝ်ႉ ပေႃးလူဝ်ႇသိုပ်ႇလဵပ်ႈႁဵၼ်းထႅင်ႈယဝ်ႉ သမ်ႉဢဝ်ပိုတ်ႇပႅတ်ႈႁေ ၵၢၼ်ၼႅတ်ႈႁဵတ်းၵၢၼ်ႁဵတ်းငိုၼ်းၶႃႈ မိူဝ်ႈလဵဝ်ၼႃႇ။ ႁဵတ်းလႄႈ လႅၼ်ႈႁဵတ်းဢၼ်ၼႆႉလႃႇၼႆ တၢင်းႁၼ်ၽႂ်တၢင်းႁၼ်မၼ်းၵေႃႈ ၵွပ်ႈႁဵတ်းၼႆ မိူဝ်ႈလဵဝ် တေႁဵတ်းၵေႃႈ သမ်ႉမႃးတိုၵ်းတီႈငိုၼ်းၶႃႈ။ ဢမ်ႇၵႂႃႇလႆႈယွၼ်ႉငိုၼ်း ထဵင်ၵၼ်ယွၼ်ႉငိုၼ်း ၽိတ်းၵၼ်ယွၼ်ႉငိုၼ်း ငိုၼ်းၼႆႉ ယဵၼ်းပဵၼ်ငိုၼ်းၵူႈႁဝ်း ၶိုၼ်းသၵ်းၸဝ်ႈၵဝ်ႇၶိုၼ်း ႁဵတ်းၼႆ ငိုၼ်းၸူႉၵႄး မႃးၽဵဝ်ႈမိူင်းတႆး ပေႃးၶႂ်ႈၸွတ်ႇၵူႈဢွင်ႈ မႃးၼႆၼၼ်ႉၼႃႇ လႆႈႁၼ်ၸွတ်ႇၸႅတ်ႈၵႂႃႇၵေႃႈ ယွၼ်ႉပိူဝ်ႈငိုၼ်းၼႆလႄႈ မႃးတူၺ်းၼႆ လုၵ်ႈဢွၼ်ႇ မိူဝ်ႈလဵဝ် ငိုၼ်းၼႆႉ မႃးႁဵတ်းပၼ်တၢမ်ႇႁဝ်းၵႃႈႁိုဝ်ၼႆ မီးလုၵ်ႈၵေႃႈလုၵ်ႈယၢၼ် မီးလၢၼ်ၵေႃႈလၢၼ်ဢွၵ်ႇ ၵိုၼ်းၵူၼ်းထဝ်ႈႁွၵ်ႇ ႁႂ်ႈယူႇႁင်းၵူၺ်းၼႆႉ ၼႃႈႁိူၼ်းၶဝ် ၶဝ်ၵမ်းလဵဝ်ၶႃႈ။ ဢေႃႈ ၵိုၼ်းမႄႈထဝ်ႈ ဢီႇသႅၼ်ႇဝီၼႆႉ ပီႈၼၢင်းႁဝ်းၵႂႃႇမိူင်းထႆးၶႃႈၼႃႇ၊ ၶႃႈသမ်ႉမႃးႁဵတ်းၵၢၼ်ၸွႆႈတႆး ဢၼ်ပဵၼ်ပီႈဢၢႆႈပီႈၼၢင်းၵႂႃႇမိူင်းထႆး ၼွင်ႉသမ်ႉၵႂႃႇမႃးၸွႆႈတႆး သင်ၸိူဝ်ႉၾႆးမႆႈမႄႈ ဢမ်ႇတၼ်းၽႂ် ဢမ်ႇတၼ်းတူၺ်း ၼႆႉမႃးႁၼ်ၵၼ်ယဝ်ႉ မႃးတူၺ်းၼႃႇ။ တေလႆႈဝႃႈၼႆ ၵွပ်ႈငိုၼ်း ၼၼ်ႉၵေႃႈ ၵွပ်ႈပိုၼ်းၼႃႇ၊ ၵွပ်ႈငိုၼ်းပႃးၽွင်ႈ ၵွပ်ႈပိုၼ်းပႃးၽွင်ႈ၊ ၵွပ်ႈဝႃႈႁဝ်းလႆႈ ႁဝ်းႁၵ်ႉပိုၼ်း ၵမ်ႈၽွင်ႈၵေႃႈ ၶႂ်ႈလႆႈငိုၼ်း။ ၵွပ်ႈၼႆ ၼင်ႇႁိုဝ် တေၸၢင်ႈပဵၼ်တိုဝ်ႉတၢင်းဢွၼ်ႇဢၼ်ၼိုင်ႈ ႁႂ်ႈၵေႃႈ မိူဝ်ႈၶၢဝ်းတၢင်း 2008 မႃးၼႆႉ လႆႈလဵပ်ႈႁဵၼ်းလွၵ်းလၢႆးယေးငိုၼ်းၼႆလႄႈ မိူဝ်ႈလဵဝ် ၶတ်းၸႂ်မႃးၸိုၼ်ႈ ႁႂ်ႈႁဝ်းၶႃႈမီးယေးငိုၼ်းၼႆ။ ၵွပ်ႈယၢင်ႇလႄႈ တၢင်းႁၼ်ၼႆႉ သမ်ႉမႃးႁၼ်ၸေႃႈလႃႇၼႆ ပိူၼ်ႈဝႃႈ ဢမ်ႇလွင်ႈယႂ်ႇသေတႃႉၵေႃႈ ပုၼ်ႈတႃႇၶႃႈႁၼ်ပဵၼ်လွင်ႈယႂ်ႇဝႆႉဢႃႈ။ ၵွပ်ႈယၢင်ႇလႄႈ ႁွင်ႉလွင်ႈယႂ်ႇၼႆ ပေႃးဝႃႈပိုၼ်ႉမၼ်းတႅမ်ႇဝႃႈၼႆၸိုင် ၼမ်ႉၵွင်ႉၼႆႉ လႆသႂ်ႇတီႈၵဝ်ႇၶႃႈ။ တီႈလႂ်တႅမ်ႇၵေႃႈ ၼမ်ႉၵွင်ႉၼႆႉ ၼမ်ႉငူၼ်းၼမ်ႉသၢၼ်ၼႆႉ လႆသႂ်ႇတီႈၼၼ်ႈ။ ပေႃးၼႆ သမ်ႉဢွၼ်ၵၼ်ႁၢတ်ႇ တီႈၵေႃႈ ႁၢတ်ႇဢဝ်လၢႆးႁုၵ်းလၢႆးႁၢႆႉ ႁၢတ်ႇဢွၵ်ႇ။ ပေႃးႁၢတ်ႇဢွၵ်ႇၵွၵ်း လႆၶဝ်ႈမႃးသွင်ၵွၵ်းဢႃႈ၊ ႁၢတ်ႇဢွၵ်ႇသွင်ၵွၵ်း လႆၶဝ်ႈမႃးသီႇၵွၵ်း ႁႂ်ႈၼႆ တေၸၢင်ႈတႄႉ တေႃႇတႄႉ ထူမ်ႈႁူဝ်မႄႈတိၼ် သႂ်ႇမႃးႁူဝ်ၶဝ်ႇ သႂ်ႇမႃးႁူဝ်မႃႇလႄႈ ၵေႃႈႁူဝ်ၸဝ်ႈၵဝ်ႇ ပုမ်ႉ လူမ်ႈမူတ်းဢႃႈ။ လူမ်ႈၸိူင်ႉႁိုဝ်လႃႇၼႆ ဢဝ်ၵႂၢမ်းတႆးလႃႇပၼ်လၢၼ်မၼ်း လၢၼ်မၼ်းၽိတ်းၸႂ်ဢဝ်ၶႃႈၼႃႇ။ ထူမ်ႈမူတ်းဢႃႈ။ ၶူဝ်းတႆးတႄႉ ယင်းၼၵ်းလႃႈ။ ထႅင်ႈလိူၼ်ၼိုင်ႈ ဢွၼ်ၵၼ်ၼုင်ႈၶူဝ်းတႆးမူတ်းမူတ်းလႄႈၼႆ သၢႆၸိူဝ်ႉၶိူဝ်းငိုၼ်းတႆးတင်းမူတ်းဢိူဝ်ႈၼႆၵေႃႈ လိူၼ်ၼႆႉ ၽႂ်ၵေႃႈယဵပ်ႉဢႃႈ။ ၶႄႇၵေႃႈလႆႈယဵပ်ႉပၼ်ဢႃႈ၊ ၵလႃးယဵပ်ႉပၼ်ဢႃႈ၊ ၶၢင်ယဵပ်ႉပၼ်ဢႃႈ၊ တႆးၵေႃႈလႆႈယဵပ်ႉထႅင်ႈဢႃႈ။ လိူၼ်ၼႆႉ ၼုင်ႈလႆႈၵူႈၵေႃႉဝႃႈ။ ထႅင်ႈပီၼိုင်ႈ ဢွၼ်ၵၼ်လၢတ်ႈၵႂၢမ်းတႆးတေႃႇၵၼ်ၼႃႇ ၽဵၼ်ႈၽဵၼ်ႈဢိူဝ်ႈ ၼႆ လူဝ်ႇႁွင်ႉႁႆႈၵူၺ်းဢေႃႈ။ ၵွပ်ႈၼႆ ဢၼ်ၼႆႉသင်ၼႆ ၸိူဝ်ႉႁဝ်းၶိူဝ်းၼႆႉ ယဵၼ်းမႃးၵူႈမိုဝ်ႉၵူႈဝၼ်းၼႆႉ ယွၼ်ႉသင်ၼႆ ယဵၼ်းၸွမ်းပိုၼ်ႉၶၢမ်ႇလူင် ဢၼ်ဝႃႈ ပၢႆးမေႃတႃႇတေၵိၼ် တႃႇတေၼုင်ႈ တႃႇတေယူႇ တႃႇတေသဝ်း ၸိူဝ်းၼႆႉ ႁဝ်းဢမ်ႇမေႃၶႃႈ။ မိူဝ်ႈလဵဝ်ၼႆႉ သင်ၸိူဝ်ႉၵူၼ်းၽၢၼ် ပေႃးဢဝ်ၵၢၼ်ႁဝ်း ၸိူဝ်ႉၶိူဝ်းယဵၼ်းၼႆႉ ၵူၼ်းၽၢၼ်ယင်းပႆႇယဵၼ်းဢႃႈ။ မၼ်းယဵၼ်းၸွမ်းၵူၼ်းဢၼ်မၢၵ်ႈၵူၼ်းမီးဢႃႈ။ ၵွပ်ႈပိူဝ်ႈၼႆ ၵၢၼ်ၵႃႉၵၢၼ်ၶၢႆ လႅၼ်ႈၶဝ်ႈဢွၵ်ႇ တႂ်ႈမိူင်းၼိူဝ်ၵေႃႈ ယဵၼ်းၵႂႃႇ ဢမ်ႇတၼ်းလၢတ်ႈၵႂၢမ်းၸဝ်ႈၵဝ်ႇၼႃႇ၊ ဢမ်ႇတၼ်းမႃးယူႇၸဝ်ႈၵဝ်ႇၶႃႈၼႃႇ၊ ဢမ်ႇၸွမ်းလုၵ်ႈၽုင်ၸဝ်ႈၵဝ်ႇလႄႈ။ ဢိင်ၼိူဝ်မိူၼ် ပုင်ႇတႅၵ်ႈမၼ်း တူဝ်ယၢင်ႇမၼ်းၵွၼ်ႇၶႃႈလႃႈ။ သထေးႁဵတ်းႁိူၼ်း ၶုၼ်ႁဵတ်းႁေႃ မေႃဝၢၼ်ႈႁဝ်းဢမ်ႇမီးၶႃႈ။ မီးယူႇဝႃႈ မၼ်းပဵၼ်တေႃႇတႄႉမေႃ မၼ်းသမ်ႉမေႃတႄႉတႄႉၶႃႈ။ ႁဝ်းပဵၼ်ၵူၼ်းတေႃႇတႄႉမေႃ ၽိူဝ်ႇဝႃႈမေႃတႄႉတႄႉၶဝ်ႈမႃးၼႆ လႅၼ်ႈၸူးမေႃတႄႉတႄႉမူတ်းဢႃႈၶႃႈၼႃႇ။ ၵူၼ်းၵေႃႉၼၼ်ႉ ၵမ်းလိုၼ်းသုတ်းၼႆႉ မႃးယၢႆႈဢဝ် သၢႆးၵၢင်ဝၢၼ်ႈဝႆႉ။ ႁဝ်းတႄႉၵေႃႈ ၵုမ်ႇသူင်ႇလုၵ်ႈလၢၼ်ႁဝ်း သွၼ်ၵႂၢမ်း ၶိုၼ်ႈမိူင်းလိူၼ်မိူင်းလၢဝ် ပိူၼ်ႈတႄႉ ပတ်းတိၼ်လၢႆမိုဝ်းပဝ်ႇ မႃးၽဵဝ်ႈမၢဝ်ႇသၢဝ် ၶိုၼ်ႈၼႂ်းၶိင်းၵၢင်ႉၶိင်းၵႄႇၼၼ်ႉၼႃႇ မႃးတူၺ်းၼႃႇ။ မႃးဢမ်ႇပႃးသင် ၶုတ်းဢဝ်လွႆသၢႆးၼႆၵေႃႈ ၶႃႈတေႁဵတ်းမၢၵ်ႇဢုတ်ႇပၼ်ၶႃႈ မႃးႁဵတ်းမၢၵ်ႇၽၢၼ် ၽႃသၢၼ်သူၸဝ်ႈၶဝ်ၼႆႉ မၼ်းလူင်ၼၼ်ႉၼႃႇ။ ၶႃႈတေၶပ်ႉပၼ် ႁဵတ်းၵေႃႈႁဵတ်းမၼ်းႁဵတ်းပၼ် ၶပ်ႉၵေႃႈၶပ်ႉပၼ် သႂ်ႇမႃးၼႆ ၶၢၼ်ႉၼွၼ်းၼၼ်ႉၵေႃႈ မၼ်းၶပ်ႉႁႂ်ႈမၼ်းၶိုၼ်းၼွၼ်း ႁဵတ်းလုၵ်ႈၶူၺ်ႁိူၼ်းၼၼ်ႉၼႃႇ ပဵၼ်ဢဝ်ဢႃႈ။ ယဝ်ႉသေဢမ်ႇၵႃး ၵမ်းၼႆႉ မၼ်းႁမ်ႉတူဝ်မဝ်ၸႂ်ၵႆႉ ဝႆႉၸႂ်လီၵႂႃႇ တႂ်ႈမိူဝ်းၼိူဝ် မေႃၶဝ်ႈမေႃဢွၵ်ႇ ထွၵ်ႇထွၵ်ႇလၢႆးလၢႆး ဢၢႆၼၼ်ႉလူဝ်ႇႁႅင်ႈ ဢၢႆၼၼ်ႉလူဝ်ႇႁႅင်ႈၼႃႇ လုၵ်ႉလႅၼ်ႈ မေႃပၢင်ၵုမ်ၼႆႉ ယူႇတၢင်းၼိူဝ် ပီႈၼွင်ႉတႆးၶိူဝ်းသိူဝ် သုတ်းတၢင်းတႂ်ႈ ၼၼ်ႉၼႃႇ ၼၼ်ႉၼႃႇ ႁဝ်းၵူဝ်ၵူဝ်ၼႃႇ ႁဝ်းလုၵ်ႉပၢင်ၵုမ်ၼႆႉ ထၢင်ႇမၼ်း ႁဝ်းယၢမ်ႈၵႃႈၼူၵ်ႉၵႃႈတူဝ်းမႃးၼႃႇ ပေႃးတၢင်းၼိူဝ်ၼႆႉ ႁဝ်းဝႆႉပၢင်ဝႆႉ ၽွမ်ႉႁတ်းၶိုၼ်ႈ ဢီႈသင်ဝႃႈပဵၼ် ထၢင်ႇမၼ်းပဵၼ်ၵႃႈၼူၵ်ႉၵႃႈတူဝ်းၼႆၵေႃႈ ဢမ်ႇႁတ်းၶိုၼ်ႈတၢင်းၼိူဝ်ဢႃႈ။ မၼ်းဢဝ်ၶိုၼ်ႈမႃးတၢင်းၼိူဝ်ၵေႃႈ ၵမ်းလိုၼ်းသုတ်း မၼ်းၵေႃႈႁဵတ်းၽူႈမၢႆဝၢၼ်ႈလႄႈၼႃႇ မၼ်းမေႃတၼ်းမေႃလၢတ်ႈၵႂၢမ်းၵူႈၽႃႇသႃႇၼႃႇ တႃႇတေၵႂႃႇလႄႈ မၼ်းၵႆႉ ဝႆႉပၼ်မၼ်းၽူႈၼမ်းၼႃႇ သႂ်ႇၵဝ်ၵဝ်မႃးၶၢၼ်ႉ ဢဝ်မၼ်းႁဵတ်းႁူဝ်ပဝ်ႈၼႆ မၼ်း မႃးတူၺ်းၸဝ်ႈၶႅၵ်ႇ ၵၢၼ်ႁိူၼ်း ၸဝ်ႈႁိူၼ်းဢမ်ႇမႅၵ်ႇ ၸဝ်ႈၶႅၵ်ႇလႆႈႁဵတ်းယဝ်ႉဝႃႈ ဢပျတ်ႈၶႅၵ်ႇဢမ်ႇၸႂ်ႈ။ ယွၼ်ႉဝႃႈ ၸဝ်ႈႁိူၼ်းဢမ်ႇမႅၵ်ႇ ၸဝ်ႈၶႅၵ်ႇၽဵဝ်ႈမူတ်း ၸဝ်ႈႁိူၼ်းသုတ်းၸူးသႂ် ပဵၼ်ၶႃႈလိပ်းပိူၼ်ႈ ပဵၼ်ဢၢႆၵူၼ်းၵေႃႈ ၵူၼ်းသိူၼ်မႃးယဝ်ႉ ဢူဝ်ႈ ၼေႃႈ လင်ႇၵႃႇၶႃႈၼေႃႈ။ ၸဝ်ႈႁိူၼ်းမႅၵ်ႇၶႃႈၼႃႇ ၵၢၼ်ႁဝ်းယင်းႁဵတ်းၶႃႈၼႃႇ ပိူၼ်ႈလႆႈမႃးႁဵတ်းပၼ် ယင်းတၢင်ႇၵုင်ႇၵၼ် ပိူၼ်ႈလိမ်ႇၸႂ်။ ၵွပ်ႈၼႆ ႁဝ်းသမ်ႉ ႁၼ်ယႂ်ႇတၢင်းၼွၵ်ႈ ႁႂ်ႈဢွၵ်ႇပႅတ်ႈတိၵ်းတိၵ်းၶႃႈၼႃႇ။ ဢဝ်မႃးတူၺ်းမိူဝ်ႈလဵဝ်ၵွၼ်ႇ ဝႃႈၼႆၶႃႈလႄႈ ၸဝ်ႈတူၼ်ၶူးႁဝ်း လၢတ်ႈၶိူဝ်းလဝ်ႈၶိူဝ်းယႃႈၵႂႃႇ ၶႃႈထွမ်ႇၼႆႉ ၶေႃႈလႂ်ၵေႃႈ ပဵၼ်ၼၢင်းယိင်းသႄႉၼႄးၵူၼ်းၸၢႆးၼႆႉ ၸပ်းၶီႈယႃႈ ၸပ်းၶီႈလဝ်ႈ တႃႇတေဢဝ်မႃးပဵၼ်ၸဝ်ႈႁိူၼ်းၼႆႉ ၵဝ်တေဢႃႇၸႂ်ယႃႇၽႂ်ၼႃႇ။ ပေႃးၸဝ်ႈငဝ်ႈႁိူၼ်း တႃႇတေၸိူဝ်ႉၶိူဝ်းတိူၼ်းလႄႈ ဢဝ်ၶီႈယႃႈဢမ်ႇလႆႈၼႃႇ။ ၸႂ်ႈၶႃႈၼေႃႈ။ ၼႆႉႁပ်ႉၶၢမ်ႇၶႃႈ ၶေႃႈၼႆႉ ၸွင်ႇႁပ်ႉၶႃႈၼႄႇ။ ၸုမ်းၼၢင်းယိင်း ၶဝ်တင်းသဵင်ႈၶႃႈလူး။ ၵူၼ်းဢၵျၢင်ႉလူႉယွၼ်ႉလဝ်ႈယွၼ်ႉယႃႈၼႆႉ ၵူၼ်းယိင်းၼမ်ၶႃႈ ၵူၼ်းၸၢႆးၼမ်ႁဝ်းၶႃႈ ထၢမ်မၼ်းတူၺ်းၶႃႈလူး။ ၵူၼ်းၸၢႆးၼမ်ဢိူဝ်ႈ။ ၵူၼ်းၸၢႆးၸိူဝ်းၵိၼ်လဝ်ႈၼၼ်ႉ ၽႂ်ၶၢႆပၼ်ၶဝ်ၼမ်၊ ၵူၼ်းၸၢႆးၶၢႆၼမ်ႁႃႉ ၵူၼ်းယိင်းၶၢႆၼမ်။ ၵွပ်ႈၼႆလႄႈ မိူၼ်တင်းၼၢင်းယိင်း ပေႃးဢဝ်ၵူၼ်းၸၢႆးပဵၼ်လၢႆႁဝ်း ၶိုၼ်းဢမ်ႇၸၢင်ႈဢဝ်ႁဵတ်းၸဝ်ႈႁဵတ်းၽူဝ် ႁဵတ်းတီႈပိုင်ႈဢႃႈ။ ပိုင်ႈႁူမ်ႈယႃႇႁၵ်းၽိူဝ်ႇ ႁူမ်ႈၶူၺ်းဢၼ်ၸဝ်ႈၵဝ်ႇလႆႈပိုင်ႈၼႆႉ သမ်ႉၵႂႃႇလၢၼ်ႉပႅတ်ႈ ဢဝ်မႅင်းဢႃႈ ပွႆႇပႅတ်ႈၼႆ ၸဝ်ႈၵဝ်ႇယိုဝ်းလႆႈ လႆႈႁူမ်ႈဢုၼ်ႇႁူမ်ႈယဵၼ်လႃႈ။ ၵွပ်ႈၼၼ်လႄႈ ၶႃႈၶဝ်ပဵၼ်ၸရေး ၽိုၵ်းတႅမ်ႈလင်ႇၵႃႇႁေ လၢတ်ႈပႃးၸိူဝ်းၼႆႉ တင်းၼမ်ဢေႃႈၶႃႈ။ ပိုၼ်ႉၶၢမ်ႇၸၢဝ်းၶိူဝ်းၵူၼ်း ၼႃႈႁိူၼ်းမူၼ်းပဵၼ်ငဝ်ႈၼႆႉ ဢၼ်ၼိုင်ႈၶႃႈ ၶႃႈတႅမ်ႈဢွၵ်ႇဝႆႉ ပဵၼ်ၽိုၼ်လိၵ်ႈဢွၼ်ႇ မွၵ်ႈႁေ ၶိုင်ႈမွင်းၶႃႈၼႃႈ။ ဢၼ်သမ်ႉ ၸၢၵ်ႈသီႇလူင်ၼႆႉ ပဵၼ်ၽိုၼ်လိၵ်ႈဢွၼ်ႇ ဝႆႉပဵၼ်လင်ႇၵႃႇၶႃႈ။ ၸၢၵ်ႈသီႇလူင်ၼႆႉ ႁဝ်းလၢတ်ႈဝႆႉၸိူင်ႉႁိုဝ်ၼႆ ပတိရူႇပတေႇသဝႃႇသေႃးၸ ၼမ်ႉတီႈၵိၼ် လိၼ်တီႈယူႇ ၸူဝ်ႈပူႇႁဵတ်းထႃႈ ၸူဝ်ႈယႃႈႁဵတ်းဝႆႉ မိူင်းႁဝ်းၼႆႉ ပဵၼ်မိူင်းၼမ်ႉၵိၼ်လိၼ်လီ မီးၽုၼ်ႇ ၵုၼ်ႇဢွၵ်ႇၼိူဝ်လိၼ်တႂ်ႈပိုၼ်ႉ ၽိုၼ်ႉတူၺ်းမေႃႇသႅင် မေႃႇၶမ်း မေႃႇငိုၼ်း မေႃႇႁႄႈ လိူဝ်သေၼႆႉ ပေႃႈမႄႈႁဝ်းတႄႇဝႆႉ သၢင်ႈဝႆႉ တိုၵ်ႉႁႆႈသူၼ်ၼႃး မိူင်းမီးၽြႃးတြႃးသင်ႇၶႃႇ မိူၼ်ၼင်ႇတူၼ်ႈပရႄႇသႃႇလူင်လႄႈ ၸင်ႇဝႃႈ မိူင်းႁဝ်းၼႆႉ ႁွင်ႉထိုၵ်ႇ ပတိရူႇပတေႇသဝႃႇသေႃးၸ တီႈယူႇသၢင်ႇထုၵ်ႇ ၸၢၵ်ႈမျၢတ်ႈလူင်ၼိုင်ႈဢၼ် ဢွၼ်ၵၼ်ၼၼ်ႉထိုင်ဝႆႈ ဝႆႈတႃႇၸုမ်းတႆးတင်းလၢႆ သၢႆတႆးတင်းၸိူဝ်း မိူဝ်ႈလဵဝ် ၶိူဝ်းႁဝ်းပဵၼ်သင် မိူင်းႁဝ်းပဵၼ်သင် ယႃႇပေတူၺ်းၵႂၢင်ႈၽိတ်းတၢင်း ႁဝ်းမႃးဢွၼ်ၵၼ် ႁဝ်းမႃးဢွၼ် ႁဝ်းမႃးသၢင်ႈလၢင်း ပတ်ႉပၵ်းပိုတ်ႇပၢင်ပိူင်ပၼ် ထွမ်ႇယဝ်ႉ ငိၼ်းယဝ်ႉ ယႃႇပေယဝ်ႉလၢႆယဝ်ႉလွၵ်ႇ ႁေႃးဢွၵ်ႇမွၵ်ႇမႃး တြႃးတွၼ်ႈတွႆႇၼႆႉ သၢင်ႈဝႆႉၼႂ်းဝၢင်းၸႂ် ၵေႃႉၵူၼ်းထွမ်ႇ ၶဝ်ဝႆႉထူၼ်ႈထူၼ်ႈ တူၺ်းလူး ၼိူဝ်ႉလီပိူၼ်ႈၸုပ်ႇ ၼိူဝ်ႉလုပ်ႇၵၢင်ၶႅမ် ၽိုတ်ႉလႅမ်ၵဵဝ်ႇၶူပ်း ၸူၵ်ႉသူပ်းသႂ်ႇတပွတ်ႇ ဢဝ်ၼိူဝ်ႉၼႂ်းတွင်ႉ ဢဝ်ၼႂ်းပေႃးယူၼ်ႉၼေႃႈ။ ႁဝ်းတိုၵ်ႉၶိုင်တင်ႈပၢင်လႃႈပၢင်ယႃႈ လွင်ႈထီႇမဝ်မုင်ႈ လွင်ႈမူၼ်ႈၼႆၼေႃႈ။ ဢေႃႈ ၼႆႉ တႅမ်ႈဝႆႉလင်ႇၵႃႇၸိူင်ႉၼႆၶႃႈ။ ၵွပ်ႈပိူဝ်ႈ မိူဝ်ႈႁဝ်းတိုၵ်ႉတႄႇတင်ႈပၢႆးၶၢႆလဝ်ႈယႃႈ ပေႃးၵႂႃႇၼိုင်ႈဝၼ်းၼိုင်ႈလုၵ်ႈၼႆႉ သဵင်လႂ်ၵိုၼ်းၼႆႉ မၼ်းသဵင်ၶၢႆလဝ်ႈၶၢႆယႃႈၶႃႈ။ ပေႃးတေဝူၼ်ႉၼႃႇ ၵဝ်တေၵႃႉၶၢႆသင် ႁႂ်ႈလႆႈငိုၼ်းၼႆၵေႃႈ လူဝ်ႇဝူၼ်ႉၼႃႇ လွင်ႈလဝ်ႈလႄႈလွင်ႈယႃႈၵေႃႈ ၵမ်းလဵဝ်ဢႃႈ။ တၢင်ႇဢၼ်ၶႂ်ႈၶၢႆဢဝ်ၶႃႈ မၼ်းလႆႈငိုၼ်းၶႃႈၼႃႇ။ ၵွပ်ႈၼၼ်လႄႈ ႁဝ်းဢွၼ်ၵၼ်ၽွမ်ႉၵၼ် ၵေႃႈၽွမ်ႉၽိတ်း ၽွမ်ႉၵၼ်ၵႃႉယႃႈသူႇယႃႈ ၽွမ်ႉၵၼ်ၶႃႈသတ်း ၽွမ်ႉၵၼ်တတ်းမႆႉ ဢၼ်ၼႆႉပဵၼ်ၽွမ်ႉၽိတ်းၼႃႇ။ ပေႃးမႃးတူၺ်းယႃႈၼႆႉၵေႃႈ လုၵ်ႈဢွၼ်ႇၵေႃႈသူင် ၵူၼ်းလူင်ၵေႃႈတိတ်း တၢင်းၽိတ်းတီႈၵၼ်ၼႆႉ ၽႂ်လႃႇ တၢင်းၽိတ်းမီးတီႈၽႂ်။